မႂ်ႇသုင်ၶႃႈ မႂ်ႇသုင်ၵေႃႉၼႆႉၶႃႈၼေႃႈ မႂ်ႇသုင်ၶႃႈ။ ႁဝ်းၶႃႈမႃး ဢွၼ်ၼႆႉၵေႃႈ ႁဝ်းမႃးလႄႇ ႁၢတ်ႇတႃႇဝႅၼ်ၼႆႉၶႃႈၼေႃႈ။ တီႈၼႆႈၵေႃႈ တီႈဢၼ်ၶႃႈႁဝ်းလႆႈမႃးႁွတ်ႈ ၸိူင်ႉၶႃႈၼေႃႈ ၵွၼ်ႇလၢတ်ႈၼႆႉၵေႃႈ ဢၼ်ၼႆႉ ပီႈၼွင်ႉဢူၺ်းၵေႃႉၶဝ်မႃးလႄႇၼႆႉၶႃႈ။ ၶႃႈမႃးလႄႇ မႃးလႄႇၸွမ်းၵၼ်ၶႃႈၼေႃႈ။ ၸွမ်းၶူင်ႇတီႈဢၼ်ႁဝ်းၶႃႈမႃးယူႇၼႆႉ မၼ်းတေဢမ်ႇၼင်ႈလႆႈၶႃႈၼေႃႈ ယွၼ်ႉဝႃႈတေမီးၼမ်ႉၼၢႆးၼႆႉၶႃႈ။ တီႈၼႆႈၼႆႉ တေပဵၼ်တၢင်းလူင်းဝႃႇတၢင်းတႂ်ႈၼႆႉၶႃႈၼေႃႈ။ တေမႃးၸွတ်ႇလူတ်ႉသေ တေလူင်းဝႃႇတၢင်းတႂ်ႈၼႆႉၶႃႈ။ တီႈၸွတ်ႇလူတ်ႉမၼ်းတေမီးဝႆႉတၢင်းၼႆႉၼႆႉၶႃႈ။ တီႈၸွတ်ႇလူတ်ႉတေမီးတၢင်းၼႆႉၼႆႉၶႃႈ။ ၶႅၼ်းတေႁဝ်းၶႃႈၶႂ်ႈလူင်းဢွၵ်ႇတီႈတႂ်ႈၼႆႉၵေႃႈ ႁဝ်းၶႃႈပႆလူင်းဢွၵ်ႇတီႈၼႆႈၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇတူၺ်းၵႃႈၼၼ်ႉ လူင်းဢွၵ်ႇတီႈတႂ်ႈၼႆႉၶႃႈၼေႃႈ။ ၵေႃႈပဵၼ်ဢၼ်ၶႅမ်ႉတႄႉတႄႉၼႆႉၶႃႈ ၵေႃႈၶႃႈ။ ၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးထိုင်ၵေႃႇလၢၼ်းၼႆႉၶႃႈၼေႃႈ။ ႁၢတ်ႇတႃႇဝႅၼ်ၼႆႉၶႃႈၼေႃႈ။ ၸိုဝ်ႈမၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ၼႆႉတေမီးႁူၺ်ႈမီးလွႆၸိူင်ႉၼႆၶႃႈ ၵေႃႈၶႃႈ။ ၸိုင်တေပဵၼ်တီႈဢၼ်ပိူၼ်ႈမႃးလႄႇလႄႈ မႃးၼင်ႈသေ မႃးတူၺ်း တီႈဝိဝ်းၸိူင်ႉၼႆၼႆႉၶႃႈ။ ယွၼ်ႉပိူဝ်ႈၼႆ ႁဝ်းၶႃႈမႃးၵၢင်ၼႂ်ဢိတ်းၼိုင်ႈၼႆႉၶႃႈၼေႃႈ။ ၸွမ်းတီႈၼင်ႈၼႆႉ တေဢမ်ႇၼင်ႈလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေမီးၼမ်ႉၼၢႆးဢိတ်းၼိုင်ႈၼႆႉၶႃႈၼေႃႈ။ ၵေႃႈႁဝ်းၶႃႈမႃးလႄႇမႃးတူၺ်းၸိူင်ႉၼႆၼႆႉၶႃႈ ၵေႃႈၶႃႈ။ ႁဵတ်းလႆႈႁႃႉ ႁဵတ်းလႆႈယဝ်ႉ။ ဢဝ် လူတ်ႉၼႆႉ ႁႅင်းယၢမ်းမႃး ၸၢင်ႈၵၼ်။ မီးမေႃႇတေႃႇသၢႆႇၵေႃႈ ၵၼ်ၵၼ်ၼႃႇ မေႃႇတေႃႇသၢႆႇၶီႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈမႃး ၼမ်ၵၼ်ၼႆႉ ႁဝ်းၶႃႈမႃးထိုင်တီႈမုၼ်ၸဝ်ႈၼႆႉၶႃႈၼေႃႈ။ တေပဵၼ်ႁၢင်ႈမုၼ်ၸဝ်ႈထဝ်ႈၼႆႉၶႃႈၼေႃႈ။ ၵေႃႈ တၢင်းၼႆႉတေပဵၼ်ႁၢင်ႈလီၸိူင်ႉၼႆၼႆၶႃႈ ၵေႃႉၶႃႈ။ ၵူၺ်းၵေႃႈ ၸိူင်ႉၼႆ ႁႅင်းယၢမ်းမႃး။ ၼႆႉတေပဵၼ်တၢင်းတီႈႁဝ်းၶႃႈတေပႆၶိုၼ်ႈတၢင်းၼိူဝ်ၼၼ်ႉၼႆၶႃႈၼေႃႈ။ ၼၼ်ႉပိူဝ်ႈဝႃႈ ႁဝ်းၶႃႈဢမ်ႇသႃမၢတ်ႈဢဝ်လူတ်ႉၶိုၼ်ႈမႃးလႆႈၼႆၶႃႈၼေႃႈ။ လႆႈပႆၶိုၼ်ႈၼႆၶႃႈ။ ၵေႃႈၶိုၼ်ႈယူႇဢိတ်းဢိတ်းၼႆၶႃႈၼေႃႈ။ ပႆႇသူင်ႇၵေႃႈ ဢူၺ်းၵေႃႉၶဝ်တူၺ်းၶႃႈၼေႃႈ။ တၢင်းတီႈႁဝ်းၶိုၼ်ႈၵွၼ်ႇလႄႈ မၼ်းၸၼ်တႄႉၼႆၶႃႈၼေႃႈ။ မၼ်းတေၸႃႉၶႃႈ ထၢမ်ဝႃႈ မၼ်းတေႁွတ်ႈယဝ်ႉၼႆၶႃႈ။ ႁဝ်းၶႃႈ လင်ၸၢၵ်ႇႁဝ်းၶႃႈ မႃးႁွတ်ႈထိုင်တီႈ ၼိူဝ်ၵွင်းမူးၼႆႉယဝ်ႉၼႆၶႃႈၼေႃႈ။ ႁဝ်းတေ ဢွၼ်ဢူၺ်းၵေႃႉၶဝ်မႃး တွႆႇၼႆႉၼႆၶႃႈၼေႃႈ၊ တွႆႇႁိင်ၼႆၶႃႈၼေႃႈ။ ႁဝ်းၶႃႈ တွႆႇၸၢမ်းၵၼ်ၶႃႈၼေႃႈ ဢူၺ်းၵေႃႉၶဝ်။ သႃႇထု သႃႇထု။ ၵမ်းၼႆႉၵေႃႈ ၶႃႈဝူၼ်ႉဝႃႈ တေဢႅပ်ႇမီးတၢင်းၶိုၼ်ႈၵႂႃႇ တၢင်းၼိူဝ်လွႆၼၼ်ႉ ထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ဢူၺ်းၵေႃႉၶဝ် တူၺ်းၵွၼ်ႇ ၸွမ်းၶႃႈၼေႃႈ။ တီႈၼၼ်ႈ တေမီးတၢင်းၶိုၼ်ႈၵႂႃႇၼႆၶႃႈၼေႃႈ။ ၵမ်းၶၢဝ်းတေဢွၼ်ဢူၺ်းၵေႃႉၶိုၼ်ႈၵႂႃႇၼႆၶႃႈ။ ၵေႃႈ တေဢွၼ်ဢူၺ်းၵေႃႉၶဝ်ၶိုၼ်ႈၵႂႃႇ လႄႈ ၸိူင်ႉၼႆၵွၼ်ႇၼႆၶႃႈၼေႃႈ။ တၢင်းၼႆႉၼႆႉ တေပဵၼ်ႁၢင်ႈၸဝ်ႈၽြႃးၼႆၶႃႈၼေႃႈ။ တေပဵၼ်ႁၢင်ႈၸဝ်ႈၽြႃးၼႆၶႃႈ။ သႃႇထု။ ၶႃႈတေဝႆႈၽြႃးၵမ်းၼိုင်ႈၵွၼ်ႇၼႆၶႃႈၼေႃႈ။ တေဝႃႈလႆႈမႃး ၸဝ်ႈၽြႃးၼႆႉ ဝႆႈမႃးသုင်တႄႉၼႆၶႃႈၼေႃႈ။ တေလႆႈမႃးလႄႇ မႃးဢူဝ်ႈလူမႃးဝႆႈၼႆၼႆၶႃႈ။ တေလႆႈၶိုၼ်ႈမႃးလႆႈၼႆၶႃႈၼေႃႈ။ သဵင်ၵူၼ်းၶိုၼ်ႈမႃးၵေႃႈ တိုၵ်ႉၶႂ်ႈယူႇၼႆၶႃႈ။ ၶႃႈတေဝႆႈၽြႃးၵွၼ်ႇၵမ်းၼိုင်ႈၼႆၶႃႈ ဢူၺ်းၵေႃႉၶဝ်။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ တီႈၼႆႈၵေႃႈ တေပဵၼ် ပုၼ်ႈပၢင်ႇလၢႆႇ တီႈဢၢပ်ႇၼမ်ႉမၼ်းၼႆၶႃႈၼေႃႈ။ တီႈၼႆႈၶႃႈ ဢၢပ်ႇၼမ်ႉလႆႈယူႇၼႆၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉတေမီးထႅင်ႈတၢင်းၼႂ်းၼႆၶႃႈၼေႃႈ တီႈႁဝ်းၶႃႈတေမႃးသႃမၢတ်ႈ မႃးလဵၼ်ႈၼမ်ႉလႆႈၼႆၶႃႈၼေႃႈ။ တီႈ ၸိုင်ႈၶႃႈလႃႈ ၼိုင်ႈလွႆၵေႃႇလၢၼ်ႉၼႆႉ မၼ်းမီးတီႈဢၢပ်ႇၼမ်ႉ တီႈလဵၼ်ႈၼမ်ႉၼမ်ၼႃႇၼႆၶႃႈၼေႃႈ။ တီႈႁဝ်းၶႃႈ ႁဝ်းၶႃႈလႆႈယၢင်ႈၵုင်းထဵပ်ႈမႃး မီးတၢင်းၼႆႉၼႆၶႃႈၼေႃႈ။ ၵုင်းထဵပ်ႈႁဝ်းၶႃႈလႆႈမီးတၢင်းၼႆႉၼႆၶႃႈၼေႃႈ။ ၵူၼ်းၼႆႉတၢင်းၼႆႉလႆႈ တေမီးသင်ယဝ်ႉၼႆၶႃႈၼေႃႈ။ ၵေႃႈ မီးသင်ၵေႃႈ တၢင်းၼႆႉတၢင်းဢၼ်ၼိုင်ႈၼႆၶႃႈၼေႃႈ။ ဢူၺ်းၵေႃႉၶဝ် တေတူၺ်းႁၼ်လႆႈၼႆၶႃႈ။ ၶႃႈ တေဢွၼ်ဢူၺ်းၵေႃႉၶဝ် တေလီၽႅၼ်ႇၸူမ်းဝိဝ်းတူၺ်းၼိူဝ်ၼႆႉၼႆၶႃႈၼေႃႈ ဝႃႈမၼ်းမီးတၢင်းႁၢင်ႈလီမၼ်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈ လႆႈတွင်းပၼ်ၶႃႈ ဢူၺ်းၵေႃႉၶႃႈ။ ၼင်ႇၸိူဝ်းႁဝ်းၶႃႈၶိုၼ်ႈမႃးတီႈၼႆႈၼႆၶႃႈၼေႃႈ ႁဝ်းၶႃႈတေလႆႈႁၼ် သၢႆၶၢင်ဝၼ်းၶိုၼ်ႈမႃး ယဝ်ႉၵေႃႈ ထွင်ႇလူင်းၼႂ်းၼမ်ႉၼႆႉ ပဵၼ်ဢၼ်ႁၢင်ႈလီတႄႉတႄႉၼႆၶႃႈ။ ဢူၺ်းၵေႃႉၶဝ်ၵေႃႈ ၸိူင်ႉၼႆလႄႈ ပဵၼ်တီႈဢၼ်ႁဝ်းၶႃႈ ဢမ်ႇယၢမ်ႈႁၼ်လႄႈ တီႈဢၼ်ႁဝ်းၶႃႈတေႁၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၸိူင်ႉၼႆ ႁဝ်းၶႃႈမႃးယူႇဝၢၼ်ႈပိူင်မိူင်းပိူၼ်ႈၵေႃႈ ႁိုဝ်ၼၼ်ႉ ႁဝ်းၶႃႈလႆႈမႃးႁၼ်ၵေႃႈ ႁဝ်းၶႃႈတူၺ်းၸွမ်းၵၼ်ၼႆၶႃႈ။ ၸိူင်ႉၼႆမႃးၼၼ်ႉၵေႃႈ တူၺ်းၸွမ်းၵၼ်ၼႆၶႃႈၼေႃႈ။ ၵေႃႈ တီႈတႂ်ႈၼႆႉ တီႈဢၼ်ႁဝ်းၶႃႈ ၼမ်ႉလႆ လဵၼ်ႈၼမ်ႉလႆၼႆၶႃႈၼေႃႈ။ တီႈဢၼ်ၶႃႈတေၸီႉၵွၼ်ႇၼၼ်ႉၼႆႉ တီႈၼၼ်ႈၶႃႈၼေႃႈ မၼ်းတေပဵၼ်တီႈတႃႈႁိူဝ်းႁဝ်းၶႃႈ ၶီႇႁိူဝ်းမႃးၽင်ႇၼႆႉၼႆၶႃႈၼေႃႈ။ ၵေႃႈ တၢင်းၼၼ်ႉသမ်ႉ တေပဵၼ်ႁိူဝ်း တီႈၼႆႈၵေႃႈ တေပဵၼ်ႁိူဝ်းၼႆၶႃႈၼေႃႈ။ ၵေႃႈ မၼ်းတေမီးၵႂႃႇၵူႈတီႈၵူႈတၢင်းၼႆၶႃႈၼေႃႈ။ တီႈဢၼ်ႁဝ်းၶႃႈ တေလဵၼ်ႈၼမ်ႉၼႆႉ ၶႃႈတေဢဝ်ၼႆႉၵေႃႈ ၶဝ်ၵေႃႈ တူၺ်းတၢင်းၼႆႉၼႆၶႃႈၼေႃႈ ဝႃႈ ၸွင်ႇမၼ်းမီးတီႈလီ တီႈလဵၼ်ႈၼမ်ႉႁႃႉၼႆၶႃႈၼေႃႈ။ ၶႂ်ႈဝႃႈမီး သွတ်ႇၵႂႃႇၼိူဝ်လွႆၵေႃႇလၢၼ်ႉၼႆႉၼႆၶႃႈ ၵေႃႈလႆႈဝႃႈ ၶႅမ်ႉတႄႉၼႆၶႃႈၼေႃႈ ၶႅမ်ႉတႄႉၶႃႈ။ ႁဝ်းၶႃႈတေ ၵမ်းၵမ်းၵေႃႈ ႁဝ်းၶႃႈတေ ယွၼ်းဢူၺ်းၵေႃႉၶဝ်ၵွၼ်ႇတူၺ်း တၢင်းၼိူဝ်ၼႆႉၼႆၶႃႈၼေႃႈ ဝႃႈမၼ်းမီးသင်ၼႆၶႃႈၼေႃႈ။ ႁဝ်းၶႃႈတေတၢင်းၼိူဝ်တူၺ်းၸွမ်းၵၼ်ၼႆၶႃႈ။ ၵေႃႈၶိုၼ်ႈမႃးၼိူဝ်ၼႆႉယဝ်ႉၼႆၶႃႈၼေႃႈ။ ၵေႃႈတေလႆႈဝႃႈၼႆၶႃႈလႃႈ ၵႃႈလီ ၵႃႈလီလီၼႆၶႃႈၼေႃႈ။ ၶႃႈ ၵမ်းၼႆႉၵေႃႈ ႁဝ်းၶႃႈတေၶိုၼ်ႈဢွၵ်ႇလႆႈတၢင်းၼိူဝ်ၼႆႉၼႆၶႃႈၼေႃႈ။ ႁဝ်းၶႃႈတေၵႂႃႇတီႈလႂ်ၶႃႈ။ တေၵႂႃႇလႄႇတူၺ်းၼိူဝ်လွႆၼႆႉၶႃႈၼႃႈ၊ ၼိူဝ်လွႆၼႆႉ မီးၵွင်းမူးထႅင်ႈၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ ၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ လင်ၸၢၵ်ႇႁဝ်းၶႃႈလႆႈၶိုၼ်ႈမႃးႁွတ်ႈတီႈၵွင်းမူး တီႈဢၼ်မီးၽြႃးယဝ်ႉၼႆၶႃႈၼေႃႈ၊ ၶႃႈတေဢဝ်ၼႆႉၵေႃႈ သိုပ်ႇၶိုၼ်ႈဢွၵ်ႇတၢင်းၼိူဝ်ၼႆႉၼႆၶႃႈၼေႃႈ။ တီႈၼႆႈၵေႃႈ တေလႆႈဝႃႈပဵၼ်ၽြႃးဢၼ်ႁၢင်ႈလီတႄႉၼႆၶႃႈၼေႃႈ၊ တီႈပိူၼ်ႈမႃးႁဵတ်းဝႆႉၼိူဝ်လွႆၼႆၶႃႈၼေႃႈ။ တွၼ်ႈတႃႇတေတေႃႉႁိၼ်တေႃႉသၢႆး တေႃႉၼမ်ႉၶိုၼ်ႈမႃးတၢင်းၼိူဝ်လွႆၼႆႉၼႆႉ ဢမ်ႇငၢႆႈငၢႆႈၶႃႈၼေႃႈ။ တေဝႃႈပဵၼ်ဢၼ်ႁိူဝ်ႉၼႆၶႃႈၼေႃႈ၊ ပဵၼ်ဢၼ်ႁိူဝ်ႉယဝ်ႉၵေႃႈ ၸိူင်ႉႁိုဝ်လႃႇ မၼ်းၵေႃႈသုင်ၼႆၶႃႈၼေႃႈ။ လႆႈဝႃႈၵူၼ်းဢၼ်မႃးႁဵတ်းဝႆႉၼႆႉၵေႃႈ ပဵၼ်မီးၸႂ်သတ်ႉထႃႇလႆႈႁဵတ်း ၶႅမ်ႉတႄႉတႄႉၼႆၶႃႈ။ ဢေႃႈ တေႃႈၼႆႉၵေႃႈ မႃးဝႆႈတီႈၸဝ်ႈၽြႃးၼႆၶႃႈ။ လႆႈပဵၼ်ၸိူင်ႉၼႆၶႃႈၼေႃႈ။ ၶႃႈမႃး ယၢပ်ႇလိၵ်ႈလီဢေႃႈ။ ၵေႃႈလႆႈပႆလူင်းလွႆးၵူၺ်းၼႃႇ သူ ၼႃႇ သဵင်ၶဝ်ႈမႃးၼႆႉၼႃႇ။